မႂ်ႇသုင်ၶႃႈ လုၵ်ႈၼွင်ႉတပႄး ၵူႈၵေႃႉၵူႈၵူၼ်း ဢၼ်တေမႃးႁပ်ႉၶူး တီႈလုင်းသြႃႇၶူးမိူင်းလီၼၼ်ႉ ႁိုဝ် ဢမ်ႇၼၼ်ၵေႃႈ ပီႈၼွင်ႉၽူႈထွမ်ႇငိၼ်းတင်းလၢႆ ၵူၼ်းတီႈ ၸိူဝ်းဢၼ် ဝႃႇသၼႃႇမိူၼ်ၵၼ် တၢင်းယိူင်းဢၢၼ်းမိူၼ်ၵၼ် ၼမ်ႉၸႂ်မိူၼ်ၵၼ် လၢႆးႁဵတ်းလၢႆးသၢင်ႈမိူၼ်ၵၼ် လွင်ႈၵျိူၵ်ႈလွင်ႈသူင် ဝႃႇသၼႃႇမိူၼ်ၵၼ် ပေႃးၼႆၸိုင် လုင်းသြႃႇၶူးမိူင်းလီ တေယွၼ်းဢဝ် ၵႂၢမ်းၼႂ်းဢူၵ်းၼႂ်းၸႂ် လၢတ်ႈပၼ်လုၵ်ႈၼွင်ႉတပႄး ၵူႈၵေႃႉၵူႈၵေႃႉၼႃႇ။ ၸဝ်ႈသြႃႇႁဝ်းၼႃႇ ၸဝ်ႈသြႃႇလူင်ႁဝ်းၼႆႉ သင်ႇသွၼ်ႁဝ်းဝႆႉ မိူဝ်ႈႁဝ်းၶႃႈပဵၼ်ၸဝ်ႈသၢင်ႇဢွၼ်ႇ လႆႈယူႇၵျွင်း ၸဝ်ႈသြႃႇလူင်ႁဝ်းသင်ႇသွၼ်ဝႆႉဝႃႈ ၵူၼ်းႁဝ်းၼႆႉ ပေႃးၽႂ်လုၵ်ႉ 4 မူင်း ၵူႈဝၼ်း ၵူႈဝၼ်းလုၵ်ႉ 4 မူင်း လုၵ်ႉဝႆႈၽြႃး ၶၢမ်ႇသိၼ် ဝႆႈၽြႃး ၽႄႈမဵတ်ႉတႃႇ ၼင်ႈသမႃႇထိ ၼပ်ႉမၢၵ်ႇ ၶိုၼ်းၼင်ႈသမႃႇထိ ၼင်ႈသမႃႇထိယဝ်ႉ ၶိုၼ်းၽႄႈမဵတ်ႉတႃႇ။ ပေႃးႁဵတ်းၼႆ ၵူႈဝၼ်း ၵူႈဝၼ်းၼႆႉ ၵိူတ်ႇမႃးပဵၼ်ၵူၼ်း ၸၢတ်ႈလႂ်ပၢၼ်လႂ်ၵေႃႈ ဢမ်ႇတုၵ်ႉၶ။ ႁဵတ်းၵၢၼ်သင်ၵေႃႈ ဢွင်ႇမႅင်ႇၵူႈမဵဝ်း၊ ႁဵတ်းၵၢၼ်သင်ၵေႃႈ ဢမ်ႇတုၵ်ႉၶ။ မီးပၼ်ႁႃသင် မီးပျႃႉသၼႃႇသင်ၵေႃႈ ၵႄႈလႆႈၵူႈမဵဝ်း။ ပေႃးႁဝ်းၼင်ႈသမႃႇထိၼႆႉ ႁဝ်း တူဝ်ၼိမ် ၸႂ်ၼိမ် ႁဝ်းႁူႉတီႈပွင်ႇမၼ်း တႃႇတေႁဵတ်းႁိုဝ်ၵႄႈပၼ်ႁႃ။ ပၼ်ႁႃတီႈမီးမႃးၼၼ်ႉ တိုၼ်းမီးလွင်ႈ သဵၼ်ႈတၢင်းၵႄႈမၼ်းၵူႈမဵဝ်း။ ပေႃးႁဝ်းၵေႃႉလဵဝ် ဝူၼ်ႉဢမ်ႇပွင်ႇၼႆၵေႃႈ ႁႂ်ႈတိူင်ႇပၢင်ႇတႆးၵေႃႉ။ ပေႃးႁဝ်းႁူမ်ႈၵၼ် တိူင်ႇပၢင်ႇၵၼ်လၢႆၵေႃႉ ႁဝ်းၵေႃႈၵႄႈၶႆလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸိူဝ်းဢၼ်ႁပ်ႉၶူးတီႈလုင်းသြႃႇၶူးမိူင်းလီ ယွၼ်းႁႂ်ႈသူၸဝ်ႈလုၵ်ႉ 4 မူင်း ၵၢင်ၼႂ် ၵၢင်ၼႂ်ၼႆႉ လုၵ်ႉ 4 မူင်း ၵူႈဝၼ်း ၵူႈဝၼ်း။ ပေႃး 4 မူင်းၼႆႉ လုၵ်ႉဝႆႈၽြႃး ၶၢမ်ႇသိၼ် ဝႆႈၽြႃး ၼပ်ႉမၢၵ်ႇ ၼင်ႈသမႃႇထိ ယဝ်ႉၵေႃႈ ၽႄႈမဵတ်ႉတႃႇ။ ၼႃႈၵၢၼ်သူၸဝ်ႈၵေႃႈ လႆႈဢွင်ႇၵူႈၵေႃႉ၊ ၼႃႈၵၢၼ်သူၸဝ်ႈၵေႃႈ ဢွင်ႇၵူႈၵေႃႉ၊ မီးငိုၼ်းၵူႈၵေႃႉ၊ ၶျၢမ်းသႃႇၵူႈၵေႃႉ၊ မၢၵ်ႈမီးၵူႈၵေႃႉ။ ပေႃးဝႃႈႁဝ်းလုၵ်ႉ 4 မူင်း ႁဝ်းဝႆႈၽြႃး 4 မူင်းၼႆႉ ၵုသူဝ်ႇမၼ်းလႆႈၼမ်။ ၶုၼ်ၽီ ၶုၼ်သၢင် ၶုၼ်သိၵျႃး ၶဝ်ယူႇမိူင်းၵူၼ်း ၶဝ်ၵေႃႈႁၼ်ႁဝ်းၼႃႇ။ ပေႃး 5 မူင်းၼႆႉ ၶဝ်ၶိုၼ်ႈမိူဝ်းမိူင်းၶုၼ်သိၵျႃးဢႃႉ။ ပေႃးၶၢဝ်းယၢမ်း 5 မူင်းၼႆႉ ၶဝ်ၶိုၼ်ႈမိူဝ်း 5 မူင်း 6 မူင်းၼႆႉ ၶဝ်ၶိုၼ်ႈမိူဝ်းမိူင်းၽီမိူင်းသၢင်ဢႃႉ။ ၸူဝ်ႈဢၼ်ပႆႇတၼ်းထိုင် 5 မူင်းၼႆႉ ၶၢဝ်းယၢမ်း 4 မူင်းၼႆႉ ႁႂ်ႈလႆႈဝႆႈၽြႃးၵူႈဝၼ်း ၵူႈဝၼ်းၼႃႇ။ ပေႃးသူၸဝ်ႈဝႆႈၽြႃးၵူႈဝၼ်း ၵူႈဝၼ်းၼႃႇ ၶၢဝ်းယၢမ်း 4 မူင်းၼႃႇ သူၸဝ်ႈတေပဵၼ်ၵူၼ်းမီး လႆႈငိုၼ်းလီၵူႈဝၼ်းၼႃႇ ၼႃႇ လႆႈငိုၼ်းလီၵူႈဝၼ်း။ ဢၼ်ၼႆႉတႄႉ မၼ်းပဵၼ်ၵႂၢမ်းၼႂ်းဢူၵ်းၼႂ်းၸႂ် လုင်းသြႃႇၶူးမိူင်းလီ လႆႈႁဵတ်းၵျၢင်ႉၵမ်မႃး ႁဵတ်းမႃးၸွမ်းၼင်ႇ ၸဝ်ႈသြႃႇႁဝ်းၶဝ် ၼႃႇ ၸဝ်ႈသြႃႇလူင်ႁဝ်း သင်ႇသွၼ်ဝႆႉ။ မိူဝ်ႈႁဝ်းပဵၼ်ၸဝ်ႈသၢင်ႇဢွၼ်ႇၼၼ်ႉၼႃႇ ၶဝ်ၸဝ်ႈသင်ႇသွၼ်ဝႆႉႁဝ်းဝႃႈ ၵိူတ်ႇပဵၼ်ၵူၼ်းၼႆႉ တႃႇတေၵိူတ်ႇပဵၼ်ၵူၼ်းၼႆႉ ယၢပ်ႇၼႃႇ၊ တႃႇတေမႃးပဵၼ်ၵူၼ်းၼႆႉ ယၢပ်ႇၼႃႇ။ ၵူၺ်းၵႃႈ ပေႃးဝႃႈလႆႈပဵၼ်ၵူၼ်းယဝ်ႉၼႆၵေႃႈ ၵုသူဝ်ႇလီယဝ်ႉဢႃႉ။ ပေႃးဝႃႈလႆႈပဵၼ်ၵူၼ်းယဝ်ႉၼႆ ႁဝ်းသမ်ႉလူဝ်ႇၶတ်းၸႂ် တႃႇတေမၢၵ်ႈမီး မီးငိုၼ်းမီးၶမ်း မီးပိင်ႇၺႃႇ မီးတၢင်းႁူႉ မီးလွင်ႈယူႇလီၵိၼ်ဝၢၼ် တႃႇတေမၢၵ်ႈမီး ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းလူင်ႁႃႈပိူင် ယူႇလႆႈၼႂ်းမိူင်းၶူင်းၵၢင် မိူင်းၵူၼ်းၼႆႉ ႁဝ်းသမ်ႉလူဝ်ႇႁဵတ်းဢဝ်ႁင်းၵူၺ်းၼႃႇ၊ တူဝ်ႁဝ်းႁဵတ်းဢဝ်ႁင်းၵူၺ်း။ ႁဝ်းၵေႃႈလူဝ်ႇၵျၢင်ႉလူဝ်ႇၵမ်။ ဢၼ်လၢႆးၵျၢင်ႉၵမ်ၼႆႉ ၵၢင်ၼႂ် 4 မူင်း ႁႂ်ႈလုၵ်ႉ ဝႆႈၽြႃး ဝႆႈၽြႃးႁေ ၶၢမ်ႇသိၼ်ႁေ ၼပ်ႉ ၼပ်ႉမၢၵ်ႇႁေ ၼင်ႈသမႃႇထိႁေ ယၢတ်ႇၼမ်ႉၽႄႇမဵတ်ႉတႃႇႁေ ပေႃးႁဵတ်းၼႆ ၵူႈဝၼ်း ၵူႈဝၼ်းၼႆႉ ၵၢၼ်မၢၵ်ႈမီးသူၸဝ်ႈ လီၵူႈၵေႃႉ တူၺ်းၵူႈၵေႃႉ မၢၵ်ႈမီးၵူႈၵေႃႉ ၶျမ်းသႃႇၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်သင်ၵေႃႈဢွင်ႇ ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင်။ ပေႃးဝႃႈသူၸဝ်ႈလုၵ်ႉ 4 မူင်း လုၵ်ႉဝႆႈၽြႃးယဝ်ႉ ၶၢမ်ႇသိၼ်ဝႆႈၽြႃးယဝ်ႉ ၼပ်ႉမၢၵ်ႇယဝ်ႉ ၼင်ႈသမႃႇထိယဝ်ႉ ၽႄႇမဵတ်ႉတႃႇယဝ်ႉၼႆႉ ပေႃးၶႂ်ႈၼွၼ်းၵေႃႈ ၶိုၼ်းၼွၼ်းၶိုၼ်းၵေႃႈလႆႈယူႇၼႃႇ၊ ပေႃးၶႂ်ႈၼွၼ်းၵေႃႈ ၶိုၼ်းၼွၼ်းၶိုၼ်းၵေႃႈလႆႈယူႇ။ ၵူၺ်းၵႃႈ 4 မူင်းၼႆႉ လူဝ်ႇလႆႈလုၵ်ႉၵူႈဝၼ်း ၵူႈဝၼ်းဢႃႈ။ ပေႃးသူၸဝ်ႈႁဵတ်းတူၺ်း သူၸဝ်ႈတေႁၼ်ဢၵျူဝ်းမၼ်း၊ ပေႃးသူၸဝ်ႈႁဵတ်းတူၺ်း သူၸဝ်ႈတေႁၼ်ၽွၼ်းလီမၼ်း။ ႁဝ်းၶႃႈႁဵတ်းမႃး တူဝ်ထူပ်းမႃး တင်ႈတႄႇပဵၼ်ၸဝ်ႈသၢင်ႇဢွၼ်ႇ တေႃႇထိုင်ဝၼ်းမိူဝ်ႈၼႆႉ ႁဝ်းၶႃႈထၢၵ်ႈမႃးပဵၼ်ၵူၼ်းႁိူၼ်း ႁဝ်းၵေႃႈႁဵတ်းၸိူင်ႉၼၼ်မႃး ၸွမ်းၼင်ႇၸဝ်ႈသြႃႇၶဝ်သင်ႇသွၼ်ဝႆႉၼၼ်ႉ။ ၵၢင်ၼႂ်လုၵ်ႉၸဝ်ႉၸဝ်ႉ လုၵ်ႉဢွၼ်တၢင်းၼူၵ်ႉၼႃႇ၊ လုၵ်ႉဢွၼ်တၢင်းၼူၵ်ႉ။ ၼူၵ်ႉၼႆႉလုၵ်ႉၸဝ်ႉၼႃႇ၊ ပေႃး 4 မူင်းၼႆႉလုၵ်ႉဢႃႈ၊ လုၵ်ႉ ဝိၼ်ၶၢမ်ႈႁူဝ်ႁဝ်းဢႃႈ။ 4 မူင်း 5 မူင်းၼႆႉ ဝိၼ်ၶၢမ်ႈႁူဝ်ၵေႃႈ ႁႃၵိၼ်ဢဝ်ၼႆဝႃႇ။ ပေႃးႁဝ်းဢမ်ႇတၼ်းဢွၼ်တၢင်းမၼ်းၼႆႉ ႁဝ်းဢမ်ႇမီးလၢပ်ႈ။ ပေႃးလုၵ်ႉလႃႈၼႆႉ မၼ်းဢမ်ႇမီးလၢပ်ႈၼႃႇ၊ ပေႃးလုၵ်ႉလႃႈၼႆႉ မၼ်းဢမ်ႇမီးလၢပ်ႈ။ ပေႃးလုၵ်ႉၸဝ်ႉၸဝ်ႉၼႆႉ လၢပ်ႈလီၼႃႇ၊ ပေႃးလုၵ်ႉၸဝ်ႉၸဝ်ႉၼႆႉ လၢပ်ႈလီ။ လုၵ်ႉမႃးၸဝ်ႉၸဝ်ႉ ၵၢင်ၼႂ်လုၵ်ႉၸဝ်ႉၸဝ်ႉ 4 မူင်းၼႆႉလုၵ်ႉ လုၵ်ႉဝႆႈၽြႃး၊ ပေႃးဝႆႈၽြႃးၵေႃႈ ၶၢမ်ႇသိၼ် ၼပ်ႉမၢၵ်ႇ ၼင်ႈသမႃႇထိ ယဝ်ႉၵေႃႈ ၽႄႇမဵတ်ႉတႃႇ ယၢတ်ႇၼမ်ႉ ႁဵတ်းၼႆ ၵူႈဝၼ်း ၵူႈဝၼ်းၼႃႇ သူၸဝ်ႈတေႁၼ်ၽွၼ်းလီမၼ်း ၵူႈၵေႃႉ။ ဢၼ်ၼႆႉ တူဝ်ထူပ်း ပဵၼ်ၵႂၢမ်းၼႂ်းဢူၵ်းၼႂ်းၸႂ် ဢမ်ႇပႆႇယၢမ်ႈလၢတ်ႈၼႄၽႂ်သေပွၵ်ႈဝႃႈ ပေႃးလုၵ်ႉ 4 မူင်းၼႆႉ လၢပ်ႈလီ ဝႃႈၼၼ်။ လၢတ်ႈပဵၼ်ပွၵ်ႈထီႉသွင်ဢႃႈ။ မိူဝ်ႈၵမ်းပူၼ်ႉၵေႃႈ လၢတ်ႈၵမ်းၼိုင်ႈ၊ မိူဝ်ႈၼႆႉၵေႃႈ ၶိုၼ်းမႃးလၢတ်ႈထႅင်ႈ။ ပေႃးၽႂ်ႁဵတ်းလႆႈၵေႃႈ ႁဵတ်းၸၢမ်းတူၺ်း၊ ပေႃးၽႂ်ပွင်ပဵၼ်လႆႈၵေႃႈ ႁဵတ်းၸၢမ်းတူၺ်း၊ ပေႃးၽႂ်ဝႃႇသၼႃႇပႃး ပေႃးၸႂ်မိူၼ်ၵၼ် တၢင်းယိူင်းဢၢၼ်းမိူၼ်ၵၼ် တၢင်းလူဝ်ႇမိူၼ်ၵၼ် ၼမ်ႉၸႂ်မိူၼ်ၵၼ်ၵေႃႈ ႁဵတ်းၸၢမ်းတူၺ်း။ ပေႃးသူၸဝ်ႈႁဵတ်းၸၢမ်းတူၺ်းၼႆႉ လီၵူႈၵေႃႉ မၢၵ်ႈမီးၵူႈၵေႃႉ ပဵၼ်သထေးၵူႈၵေႃႉၵေႃႈဝႃႈလႆႈ။ ၵွပ်ႈပိူဝ်ႈဝႃႈ လုၵ်ႉ 4 မူင်းၼႆႉ လီတႄႉတႄႉၼႃႇ။ ပေႃးလုၵ်ႉၵေႃႈ လုၵ်ႉမႃးၵိၼ်ၼမ်ႉႁေ ပေႃးၵိၼ်ၼမ်ႉမႃးၵေႃႈ လၢင်ႉၼႃႈလၢင်ႉတႃ ယဝ်ႉၵေႃႈ မႃးဝႆႈၽြႃးပဵၼ်ၸဝ်ႈ ဝႆႈၽြႃး ၵၼ်ႇတေႃးၽြႃးပဵၼ်ၸဝ်ႈ ၶၢမ်ႇသိၼ် ဝႆႈၽြႃး ဝႆႈၽြႃးၶၢမ်ႇသိၼ် ယဝ်ႉၵေႃႈ ၼပ်ႉမၢၵ်ႇ ယဝ်ႉၵေႃႈ ၼင်ႈသမႃႇထိ ယဝ်ႉၵေႃႈ ယၢတ်ႇၼမ်ႉၽႄႇမဵတ်ႉတႃႇ ယၢတ်ႇၼမ်ႉၵူႈဝၼ်းၵူႈဝၼ်း။ ငိုၼ်းၶမ်းၼႆႉ မၼ်းမႃးႁင်းၵူၺ်းမၼ်းၼႃႇ။ ငိုၼ်းၶမ်းၼႆႉ လႆႈငၢႆႈ လႆႈငၢႆႈ ႁႃငၢႆႈ လႆႈငၢႆႈတႄႉတႄႉ ႁႃငၢႆႈတႄႉတႄႉၼႃႇ။ မီးၵေႃႈမီးတႃႇသေႇ။ ဢၼ်ၼႆႉတႄႉ ၶႃႈႁဝ်း ပဵၼ်ၸဝ်ႈသၢင်ႇ ယူႇတီႈၵျွင်း ၸဝ်ႈသြႃႇလူင်ႁဝ်း သင်ႇသွၼ်ဝႆႉ ၵေႃႈလႆႈဢဝ်ၵႂၢမ်းဢေႃးဝႃႇတ ၸဝ်ႈသြႃႇသင်ႇသွၼ်ႁေ ၸႂ်ႉတိုဝ်းမႃး ပီယၢဝ်းၶၢဝ်းႁိုင် မိူဝ်ႈလဵဝ်ၵေႃႈ ႁၼ်ဢၵျူဝ်းတႄႉတႄႉဝႃႈဝႃႈ လီတႄႉတႄႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သိုပ်ႇတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် ပေႃးဝႃႈလုၵ်ႉလႆႈၼႆၵေႃႈ ႁဵတ်းတူၺ်း ၸၢမ်းတူၺ်းၼႃႇ။ လုၵ်ႉ 4 မူင်းၼႆႉ ပဵၼ်ၸိူင်ႉႁိုဝ် ဝႃႈၼၼ် တေႁၼ်ဢၵျူဝ်းၵူၺ်း တေႁၼ်ၽွၼ်းလီမၼ်းၵူၺ်းၼေႃႈ။ မီးငိုၼ်းမီးၶမ်း မီးလၢပ်ႈၵူႈဝၼ်းၵူႈဝၼ်းၶႃႈ။ လုၵ်ႉမႃးတႆႈတဵၼ်းၽႅင်းတႅင်ႇတူၼ်ႈ တႆႈၸိူင်ႉၼႆ။ ဢၼ်ၼႆႉတႄႉပဵၼ် တဵၼ်း တဵၼ်းလူင်ၶႃႈ။ ပေႃးဝႃႈပဵၼ်ၵူၼ်းၵႃႉၵူၼ်းၶၢႆ ၶၢႆၶူဝ်း ၶၢႆၶွင်ၵူႈဝၼ်းၵူႈဝၼ်း ပေႃးလုၵ်ႉမႃးၼႆ လွတ်ႈ ၵႃႇထႃႇ ၼမေႃးတသ်သ သၢမ်ၵမ်း လႄႈၵေႃႈ ဝႃႈ ဢေးႁိ ၸိတ်ႉတင်ႇ ဢေးႁိ မၼုသ်သႃၼင်ႇ ဢေးႁိ လႃႇၽမ်ႇ ၸမ်ႇပုတီႇပေႇ မၼုသ်သႃၼင်ႇ ဢိတ်ႉထိယေႃး ပုရိသေႃး ၸိတ်ႉတင်ႇ ၽၼ်ႇထင်ႇ ဢေးႁိ ဢေးႁိ ၼႆႉ လွတ်ႈသၢမ်ၵမ်း လွတ်ႈၸဵတ်းၵမ်းၵေႃႈလႆႈၼႃႇ။ ဢုင်ႇ ဢေးႁိ ၸိတ်ႉတင်ႇ ဢေးႁိ မၼုသ်သႃၼင်ႇ ဢေးႁိ လႃႇၽမ်ႇ ၸမ်ႇပုတီႇပေႇ မၼုသ်သႃၼင်ႇ ဢိတ်ႉထိယေႃး ပုရိသေႃး ၸိတ်ႉတင်ႇ ၽၼ်ႇထင်ႇ ဢေးႁိ ဢေးႁိ။ ဢုင်ႇ ဢေးႁိ ၸိတ်ႉတင်ႇ ဢေးႁိ မၼုသ်သႃၼင်ႇ ဢေးႁိ လႃႇၽမ်ႇ ၸမ်ႇပုတီႇပေႇ မၼုသ်သႃၼင်ႇ ဢိတ်ႉထိယေႃး ပုရိသေႃး ၸိတ်ႉတင်ႇ ၽၼ်ႇထင်ႇ ဢေးႁိ ဢေးႁိ။ ဢုင်ႇ ဢေးႁိ ၸိတ်ႉတင်ႇ ဢေးႁိ မၼုသ်သႃၼင်ႇ ဢေးႁိ လႃႇၽမ်ႇ ၸမ်ႇပုတီႇပေႇ မၼုသ်သႃၼင်ႇ ဢိတ်ႉထိယေႃး ပုရိသေႃး ၸိတ်ႉတင်ႇ ၽၼ်ႇထင်ႇ ဢေးႁိ ဢေးႁိ။ ဢုင်ႇ ဢေးႁိ ၸိတ်ႉတင်ႇ ဢေးႁိ မၼုသ်သႃၼင်ႇ ဢေးႁိ လႃႇၽမ်ႇ ၸမ်ႇပုတီႇပေႇ မၼုသ်သႃၼင်ႇ ဢိတ်ႉထိယေႃး ပုရိသေႃး ၸိတ်ႉတင်ႇ ၽၼ်ႇထင်ႇ ဢေးႁိ ဢေးႁိ။ ဢုင်ႇ ဢေးႁိ ၸိတ်ႉတင်ႇ ဢေးႁိ မၼုသ်သႃၼင်ႇ ဢေးႁိ လႃႇၽမ်ႇ ၸမ်ႇပုတီႇပေႇ မၼုသ်သႃၼင်ႇ ဢိတ်ႉထိယေႃး ပုရိသေႃး ၸိတ်ႉတင်ႇ ၽၼ်ႇထင်ႇ ဢေးႁိ ဢေးႁိ။ ဢုင်ႇ ဢေးႁိ ၸိတ်ႉတင်ႇ ဢေးႁိ မၼုသ်သႃၼင်ႇ ဢေးႁိ လႃႇၽမ်ႇ ၸမ်ႇပုတီႇပေႇ မၼုသ်သႃၼင်ႇ ဢိတ်ႉထိယေႃး ပုရိသေႃး ၸိတ်ႉတင်ႇ ၽၼ်ႇထင်ႇ ဢေးႁိ ဢေးႁိ။ ဢုင်ႇ ဢေးႁိ ၸိတ်ႉတင်ႇ ဢေးႁိ မၼုသ်သႃၼင်ႇ ဢေးႁိ လႃႇၽမ်ႇ ၸမ်ႇပုတီႇပေႇ မၼုသ်သႃၼင်ႇ ဢိတ်ႉထိယေႃး ပုရိသေႃး ၸိတ်ႉတင်ႇ ၽၼ်ႇထင်ႇ ဢေးႁိ ဢေးႁိ။ ဢၼ်ၼႆႉပဵၼ်ၵႃႇထႃႇၵႃႉၶၢႆလီၼႃႇ၊ ၵႃႇထႃႇၵႃႉၶၢႆလီ ပေႃးပဵၼ်ၵူၼ်းၵႃႉၵူၼ်းၶၢႆ။ ပေႃးဝႃႈ ႁႂ်ႈယူႇလီမီးလၢပ်ႈ ယူႇလီမီးငိုၼ်းမီးၶမ်း ၵူႈဝၼ်းၵူႈဝၼ်း ဢမ်ႇၵႃႉဢမ်ႇၶၢႆ ၵူၺ်းၵႃႈ ႁႂ်ႈယူႇလီမီးလၢပ်ႈ ယူႇလီမီးငိုၼ်းမီးၶမ်း ဢၼ်ၼၼ်ႉၵေႃႈ လွတ်ႈၼမေႃးတသ်သ သၢမ်ၵမ်းၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢယံ ဝဇ္ဇတိ သီရိဝိဇယ ၸ ၸၼမႁႃႇထေႇရေႃး ဢုတမံ သီလံ ၼရထေႇဝေႇႁိ ပုဇိတေႃး သေႃးရႁေႃး ပဇယထိမ်ႇႁိ မႁႃႇလႃႇၽႃႇ ၽဝၼ်တု မေႇ။ ဢႁံ ဝၼ်ႇတႃႇမိ သပ်ႉပတႃႇ၊ ဢႁံ ဝၼ်ႇတႃႇမိ သီရသႃႇ၊ ဢႁံ ဝၼ်ႇတႃႇမိ သပ်ႉပသေႃး။ သႃႇထု သႃႇထု ဢၼုမေႃးထႃႇမိ။ သႃႇထု သႃႇထု သႃႇထု။ ဢယံ ဝဇ္ဇတိ သီရိဝိဇယ ၸ ၸၼမႁႃႇထေႇရေႃး ဢုတမံ သီလံ ၼရထေႇဝေႇႁိ ပုဇိတေႃး သေႃးရႁေႃး ပဇယထိမ်ႇႁိ မႁႃႇလႃႇၽႃႇ ၽဝၼ်တု မေႇ။ ဢႁံ ဝၼ်ႇတႃႇမိ သပ်ႉပတႃႇ၊ ဢႁံ ဝၼ်ႇတႃႇမိ သီရသႃႇ၊ ဢႁံ ဝၼ်ႇတႃႇမိ သပ်ႉပသေႃး။ သႃႇထု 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 ဢၼုမေႃးထႃႇမိ။ ဢယံ ဝဇ္ဇတိ သီရိဝိဇယ ၸ ၸၼမႁႃႇထေႇရေႃး ဢုတမံ သီလံ ၼရထေႇဝေႇႁိ ပုဇိတေႃး သေႃးရႁေႃး ပဇယထိမ်ႇႁိ မႁႃႇလႃႇၽႃႇ ၽဝၼ်တု မေႇ။ ဢႁံ ဝၼ်ႇတႃႇမိ သပ်ႉပတႃႇ၊ ဢႁံ ဝၼ်ႇတႃႇမိ သီရသႃႇ၊ ဢႁံ ဝၼ်ႇတႃႇမိ သပ်ႉပသေႃး။ သႃႇထု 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 ဢၼုမေႃးထႃႇမိ။ ဢၼ်ၼႆႉသမ်ႉပဵၼ်ၵႃႇထႃႇ ယူႇလီမီးလၢပ်ႈ မီးငိုၼ်းမီးၶမ်း ဢမ်ႇၵႃႉဢမ်ႇၶၢႆၵေႃႈ ယူႇလီမီးငိုၼ်းမီးၶမ်း လွတ်ႈလႆႈတႃႇသေႇၼႃႇ ယူႇလီမီးငိုၼ်းမီးၶမ်း။ ၵႃႇထႃႇလီ ၵႃႇထႃႇမဵတ်ႉတႃႇ။ ၸင်ႇဝႃႈ ပေႃးဝႃႈၽႂ်ႁဵတ်းလႆႈၼႆၵေႃႈ ဢၼ်ပဵၼ်သြႃႇ တႆႈတဵၼ်းတႆႈဢၢင်း သြႃႇတူၺ်းပေႇတၢင်ႇၵႃႇလၼႆႉ ၵူၼ်းၵူႈၵေႃႉၼေႃႈ ၵူႈၵေႃႉၵူႈၵူၼ်းၶႃႈ။ ပေႃးဝႃႈႁဵတ်းလႆႈၵေႃႈ ၵၢင်ၼႂ် 4 မူင်းၼႆႉ 4 မူင်းၼႆႉ ပဵၼ်ယၢမ်းတီႈလီသေပိူၼ်ႈ။ လဵၵ်ႈ 4 ၼႆႉၼႃႇ တူဝ် 4 ၼႆႉ ထၢတ်ႈလေးပႃးၼႃႇ ပိူၼ်ႈႁွင်ႉထၢတ်ႈလေးပႃး ထၢတ်ႈသီႇပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး။ မိူဝ်ႈယၢမ်းထၢတ်ႈလေးပႃးၼၼ်ႉၼႃႇ ၵၢင်ၼႂ် 4 မူင်းၼၼ်ႉၼႃႇ ထၢတ်ႈသီႇပႃးၼႆႉ တဵမ်ထူၼ်ႈဢႃႉ။ ပေႃးတိုၼ်ႇမႃး 4 မူင်းပႃးၼႆ ၼႅတ်ႈလုၵ်ႉၵမ်းလဵဝ်။ ပေႃးႁဝ်းဢမ်ႇတိုၼ်ႇၵေႃႈ ဢဝ်ၼႃႇလီႇၵႃႇပုၵ်းဝႆႉၼႃႇ တင်ႈၼႃႇလီႇပုၵ်းဝႆႉ။ ပေႃး 4 မူင်း ႁႂ်ႈလႆႈလုၵ်ႉၵမ်းလဵဝ်။ ပေႃးလုၵ်ႉၵေႃႈ ႁဝ်းၵိၼ်ၼမ်ႉ၊ ပေႃးၵိၼ်ၼမ်ႉမႃးၵေႃႈ လၢင်ႉၼႃႈလၢင်ႉတႃ မႃးဝႆႈၽြႃးၵမ်းလဵဝ်ၼႃႇ။ ပေႃးႁဵတ်းၸိူင်ႉၼၼ်ၼႆ ပေႃးလုၵ်ႉ 4 မူင်းၼႆ ပဵၼ်သထေးၵူႈၵေႃႉ၊ ပဵၼ်ၵူၼ်းမီးၵူႈၵေႃႉ၊ ပဵၼ်ၵူၼ်းမၢၵ်ႈမီးၵူႈၵေႃႉ၊ လႆႈငိုၼ်းလီၵူႈဝၼ်းၼႃႇ၊ လႆႈငိုၼ်းလီၵူႈဝၼ်း၊ ၵူႈဝၼ်း ၵူႈဝၼ်းမီးလၢပ်ႈ၊ ၵူႈဝၼ်း ၵူႈဝၼ်းလႆႈငိုၼ်းၼႃႇ။ ပေႃးလုၵ်ႉ 4 မူင်းၼႆၼႃႇ 4 မူင်းၶႃႈ လုၵ်ႉ 4 မူင်း ၶၢဝ်းယၢမ်း 4 မူင်းၼႆႉ လုၵ်ႉဝႆႈၽြႃး ႁဵတ်းတူၺ်းၶႃႈလႄႈ။ ပေႃးႁဵတ်းတူၺ်းၼႆ သူၸဝ်ႈတိုၼ်းႁၼ်ဢၵျူဝ်းၵူႈၵေႃႉၼႃႇ ႁၼ်ၽွၼ်းလီၵူႈၵေႃႉၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈယူႇလီမီးငိုၼ်းၶႃႈၼေႃႈ။